မႂ်ႇသုင်ၶႃႈ။ ဝၼ်းၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 17 ၶႃႈ လိူၼ်ထူၼ်ႈ 4 2025။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း လွင်ႈတူၵ်းၼိုင် ၶွင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး တပ်ႉသိုၵ်းတႆးပွင်ၸုၶႃႈ ပီႈၼွင်ႉၶႃႈ။ မိူဝ်ႈသိုၼ်းမိူဝ်ႈဝႃး မႃးထိုင်မိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးၼၼ်ႉ မီးၽႅၼ်ၵၢၼ် တႃႇတေလိုပ်ႈလမ်းတႆး တႃႇတေႁွင်ႉဢဝ် ပီႈဢၢႆႈလူင်ၶဝ် မိူၼ်ၼင်ႇ သိုၵ်းဝႃႉ ပၢင်သၢင်း တႃႇတေၶဝ်ႈမႃးလိုပ်ႈလမ်းလႄႈ တိတ်းတိုၵ်း တပ်ႉသိုၵ်းတႆးႁဝ်း ဢၼ်မီးယူႇၼႂ်းပိုၼ်ႉတီႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ ၶူဝ်းၶဵဝ်လၢတ်ႈဝႃႈ ၼႃႈတီႈသွၼ်ႉၵၼ် ထိုင်တီႈႁွင်ႉဢဝ် မူႇပီႈၸုမ်းၼွင်ႉ မိူဝ်ႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉၵေႃႈ လၢတ်ႈဝႃႈ ၼႃႈတီႈသွၼ်ႉၵၼ် ဢမ်ႇၶႂ်ႈႁႂ်ႈပေႃႈမႄႈၵူၼ်းမိူင်း လႆႈႁၢပ်ႇသွင်မႃႇပႃးသွင်ၵၢၼ်း ႁွင်ႉဢဝ်မူႇပီႈၸုမ်းၼွင်ႉၶဝ် မၼ်းတေပဵၼ် TNLA သိုၵ်းၶႄႇၵူဝ်းၵၢင်ႉ ပီႈၼွင်ႉဝႃႉ ပၢင်သၢင်း လၢႆမူႇလၢႆၸုမ်း ၸွႆႈၵၼ်တိုၵ်းလိုပ်ႈႁေႃႈ တပ်ႉသိုၵ်းၶူဝ်းလၢႆး ဢွၵ်ႇၼႂ်းပိုၼ်ႉတီႈ။ ဝၢႆးသေၼၼ်ႉ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးၵေႃႈ ဢမ်ႇလႆႈလီလႆႈပဵၼ်သင် ပီႈၼွင်ႉလွႆၶဝ် လိုပ်ႈလမ်း ဢမ်ႇပၼ်သိုၵ်းဝၢၼ်ႈႁႆး ယူႇၼႂ်းၶူဝ်းၼႂ်းဝဵင်းၶႃႈ ပီႈၼွင်ႉၶႃႈ။ ဝၢႆးသေၼၼ်ႉ တေလႆႈႁၼ်ဝႃႈ မုၵ်ႉၸုမ်းမွႆးလီပွတ်းႁွင်ႇ ၶိုၼ်းလိုပ်ႈလမ်းပႅတ်ႈ ၸုမ်းသိုၵ်းမွင်ႇမၢၼ်ႈသေလႄႈ TNLA ၵုမ်းၵမ်လႆႈထိုင် 12 ၸႄႈဝဵင်း သိုၵ်းၶႄႇၵူဝ်းၵၢင်ႉ ဢဝ်ၵႂႃႇၵမ်ႈၽွင်ႈ ပီႈၼွင်ႉဝႃႉ ပၢင်သၢင်း ဢဝ်ၵႂႃႇၵမ်ႈၽွင်ႈၶႃႈ ပီႈၼွင်ႉၶႃႈ။ ၵူၼ်းယူႇတၢင်းလင်ၵေႃႈ ပဵၼ်ပီႈၼွင်ႉဝႃႉ ပၢင်သၢင်း။ သိုၵ်းမၢၼ်ႈတႄႉ တိုၵ်ႉဝူၼ်ႉၵႂၢင်လႄႈ ဝူၼ်ႉၼမ်ယူႇ ဢဝ်ဝဵင်းတၢင်ႉယၢၼ်း ပၼ်သိုၵ်းဝႃႉၶဝ် မႃးၵုမ်းၵမ်ထႅင်ႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ တႅၵ်ႇလႅင်းၶႃႈ ႁူဝ်ၼႃႈလူင် မုၵ်ႉၸုမ်းမွႆးလီပွတ်းႁွင်ႇၼၼ်ႉ ယူႇၽၢႆႇလင် ဝႃႈတေပဵၼ်လွင်ႈလိုပ်ႈလမ်းတႆးလႄႈ ပၢင်တိုၵ်းတႆးတေႃႇတႆး။ မုၵ်ႉၸုမ်းမွႆးလီပွတ်းႁွင်ႇၶဝ် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၶဝ်ၵေႃႈဢမ်ႇၵႂႃႇတၢင်းၼႃႈလႆႈထႅင်ႈယဝ်ႉၶႃႈ ပီႈၼွင်ႉၶႃႈ။ လိူဝ်သေမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ယိူင်းဢၢၼ်းတႄႉၵေႃႈ တႃႇတေမႃးပွင်ႇထိုင်ပွတ်းၸၢၼ်း ယိူင်းဢၢၼ်းၶဝ် ဢမ်ႇၵႂႃႇထိုင်ယၢင်ႇၵုင်ႇလႄႈ ၼေႇပျီႇတေႃႇလႆႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ မုၵ်ႉၸုမ်းမွႆးလီပွတ်းႁွင်ႇ လႄႈတင်း မုၵ်ႉၸုမ်းတီႈဢၼ်ယၢမ်ႈၸွႆႈထႅမ်ၶဝ် မိူၼ်ၼင်ႇ TNLA ဢၼ်ယူႇၽၢႆႇတႂ်ႈၵုမ်းၵမ် လူင်ပွင်ၸိုင်ႈၸူဝ်ႈၶၢဝ်းၼၼ်ႉၵေႃႈ ဢမ်ႇၶႂ်ႈပဵင်းပေႃးၸႂ်ယဝ်ႉၶႃႈ။ ယွၼ်ႉဝႃႈ ၶဝ်ဢမ်ႇတိုၵ်းၵႂႃႇထိုင်ယၢင်ႇၵုင်ႇလႄႈ ၼေႇပျီႇတေႃႇ ဢမ်ႇမီးၽႅၼ်ၵၢၼ် တႃႇတေလိုပ်ႈတိုၵ်း ၸုမ်းသိုၵ်းမွင်ႇမၢၼ်ႈၶဝ် ႁႂ်ႈၵူၼ်ႇပင်းလူင်းၵႂႃႇတႄႉတႄႉ။ ၶဝ်ၶႂ်ႈတိုၵ်းဢဝ်မိူင်းသၼ်လွႆ ၸိုင်ႈတႆးၵူၺ်း။ ၵွပ်ႈၼၼ် သိုၵ်းတႆးႁဝ်းၶႃႈၵေႃႈ မိူၼ်ၵၼ်ၶႃႈ ပီႈၼွင်ႉၶႃႈ ဢမ်ႇမီးၽႅၼ်ၵၢၼ် တႃႇတေလိုပ်ႈတိုၵ်းၸၢဝ်းၶိူဝ်းပိူၼ်ႈ။ TNLA ဢဝ်ၵႂႃႇထိုင် 12 ၸႄႈဝဵင်း ၼႂ်းၶူဝ်းၼႂ်းဝဵင်းပိူၼ်ႈ ဢဝ်ၵႂႃႇသဵင်ႈမူတ်းၶႃႈ ပီႈၼွင်ႉၶႃႈ။ ၵိုတ်းဝႆႉဝၢၼ်ႈၼွၵ်ႈၼႃးပၢင်ႇ တီႈၸၢႆးတႆးဢွၼ်ႇမိူင်းလွႆၶေႃး ၵႆႉဢွၵ်ႇမႃးလၢတ်ႈဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးတႄႉ ဢမ်ႇပေႃးမႆႈၸႂ် မီးယူႇၵူႈတီႈ မီးၵူႈတီႈတႄႉၶႃႈ ပီႈၼွင်ႉၶႃႈ။ ၵူၺ်းဢမ်ႇလႆႈယူႇၼႂ်းၶူဝ်းၼႂ်းဝဵင်း ပိူၼ်ႈပၼ်ယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၵႃႈၼၼ်ႉၵူၺ်း။ မၼ်းတေပဵၼ်တီႈဝဵင်းသီႇပေႃႉၵေႃႈလီ ဝဵင်းၼမ်ႉၶမ်းၵေႃႈယႃႇ ၸၢၵ်ႇၵႂႃႇၸိူဝ်းၼႆႉ ႁွတ်ႈထိုင်ဝဵင်းၼွင်ၶဵဝ် ဝဵင်းမိူင်းမိတ်ႈ ဝဵင်းသၢင်ႇသဵမ်ႇဝႃႈၶႃႈ ယူႇမိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ သိုၵ်းပိူၼ်ႈယူႇၼႂ်းၶူဝ်းၼႂ်းဝဵင်း မိူၼ်သိုၵ်းမၢၼ်ႈ ပၼ်ႁဝ်းၶႃႈယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇ။ သိုၵ်း TNLA ၶဝ် ၶႄႇၵူဝ်းၵၢင်ႉၵေႃႈ မိူၼ်ၵၼ်ၶႃႈ ပီႈၼွင်ႉၶႃႈ။ ပိူၼ်ႈယူႇၼႂ်းၶူဝ်းၼႂ်းဝဵင်း ပၼ်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၵူၺ်းၶႃႈ။ ယူႇဝၢၼ်ႈၼွၵ်ႈၼႃးပၢင်ႇ တႃႇတေၵဵပ်းၶွၼ်ႇ ၵဵပ်းငိုၼ်း ၵဵပ်းၵူၼ်းၵေႃႈ ယၢပ်ႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် သိုၵ်းၶူဝ်းၶဵဝ်ဝၢၼ်ႈႁႆး ယူႇလႆႈသေတႃႉ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉၵေႃႈ ပဵၼ်ၸွမ်းဝၢၼ်ႈၼွၵ်ႈၼႃးပၢင်ႇၵူၺ်း။ မိူဝ်ႈပူၼ်ႉမႃးၵေႃႈ တေလႆႈႁၼ်ဝႃႈ ၸုမ်းသိုၵ်းလွႆ TNLA ၶဝ်လႆႈႁွင်ႉပၢင်ၵုမ် တႃႇတေလိုပ်ႈတိုၵ်းပႅတ်ႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဝူၼ်ႉဝႃႈ ဝၢႆးသၢင်းၵျၢၼ်ႇပီမႂ်ႇၼႆႉ တေလႆႈႁူႉၵၼ်ၶႃႈ ပီႈၼွင်ႉၶႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးထိုင်မႃးဝၼ်းထီႉ 22 တေမႃးထိုင်ၼႆႉၶႃႈ ၸုမ်းသိုၵ်းၶႄႇၵူဝ်းၵၢင်ႉ ၸွင်ႇသမ်ႉတေႁူၼ်လင် ထွႆထွၼ်သိုၵ်းဢွၵ်ႇၵႂႃႇဝဵင်းလႃႈသဵဝ်ႈႁႃႉ ယွၼ်ႉဝႃႈတေထိုင်ၶၢဝ်းယၢမ်းတီႈတၢင်းမိူင်းၶႄႇလႄႈမိူင်းႁူမ်ႈတုမ် မီးၼွင်ႉလၢႆၶဝ် လႆႈမၵ်းမၼ်ႈဝႃႈ ဝၼ်းထီႉ 22 ႁႂ်ႈပဵၼ်ဝၼ်းလိုၼ်းသုတ်း တီႈၸုမ်းသိုၵ်းၶႄႇၵူဝ်းၵၢင်ႉ တေလႆႈသုတ်ႉ တေလႆႈထွႆဢွၵ်ႇဝဵင်းလႃႈသဵဝ်ႈ။ ၵူႈၸုမ်းဢိူဝ်ႈ တီႈပွတ်းႁွင်ႇ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ TNLA ၶဝ်လႄႈ သိုၵ်းမၢၼ်ႈၵေႃႈ ယမ်ၵၼ်ၵျၢမ်းဝႆႉ တီႈဝဵင်းၼွင်ၶဵဝ် ယွၼ်ႉသိုၵ်းမၢၼ်ႈ မီးၽႅၼ်ၵၢၼ် တႃႇတေၶဝ်ႈတိုၵ်းလႄႈ ႁုပ်ႈသိမ်းဢဝ်ၶိုၼ်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇတႄႉ ဢမ်ႇၵုမ်းၵမ်လႆႈယဝ်ႉလႄႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸမ်ၶႂ်ႈမႃးၵဝ်းထႅင်ႈ မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း။ ပွၵ်ႈၵမ်းၼႆႉသမ်ႉ မႃးလၢတ်ႈဝႃႈ ၼႃႈတီႈတႄႉ ဢမ်ႇသွၼ်ႉၵၼ် ၵူၺ်းၶေႃႈလၢႆးၼၼ်ႉ ၵႆႉႁၢင်ႈၵၢင်ႇမၢၵ်ႇၶႃႈ ပီႈၼွင်ႉၶႃႈ။ ၼႂ်းပိုၼ်ႉတီႈ ဢမ်ႇမီးသိုၵ်းၶူဝ်းလၢႆးသေတႃႉ ၶဝ်ၵေႃႈတိုၵ်ႉၵၢဝ်ႇၼႄဝႃႈ ႁၢင်ႈၵၢင်ႇမၢၵ်ႇယူႇ ယွၼ်ႉၶဝ်ၶႂ်ႈဢဝ်တၢင်းၽိတ်း ပေႃႉသႂ်ႇပၼ်ၶူဝ်းလၢႆး။ ၶဝ်တေႁွင်ႉဢဝ် ပီႈဢၢႆႈလူင်ၶဝ် သိုၵ်းဝႃႉ UWSA လႄႈ မူႇပီႈၸုမ်းၼွင်ႉ ၶဝ်မႃးလိုပ်ႈတိုၵ်း တပ်ႉသိုၵ်းၶူဝ်းလၢႆး ႁႂ်ႈပေႃးမူတ်း ႁႂ်ႈပေႃးႁၢႆၵႂႃႇ ၼႂ်းၽႅၼ်ႇလိၼ်ၸိုင်ႈတႆး။ သိုၵ်းၶူဝ်းၶဵဝ်ဝၢၼ်ႈႁႆး ဢမ်ႇလႆႈဝူၼ်ႉသင် တွၼ်ႈတႃႇတႆးလႄႈ ပီႈၼွင်ႉၵူၼ်းမိူင်းတႆးၶႃႈ ပီႈၼွင်ႉၶႃႈ။ သိုၵ်းၶူဝ်းၶဵဝ် ဢဝ်သိုၵ်းပိူၼ်ႈမႃးယူႇ မႃးပေႉၵိၼ် လူလၢႆႁႅမ်တၢႆ ပီႈၼွင်ႉတႆး ပီႈၼွင်ႉဝႃႉပၢင်သၢင်း လမ်ၽိတ်းၽိတ်း ၽွတ်ႈၽွတ်ႈၶႃႈ ပီႈၼွင်ႉၶႃႈ။ ၵႂၢမ်းတႆးၵေႃႈ မေႃဢိတ်းဢွတ်းၵူၺ်း ထၢမ်သင်ဢမ်ႇပွင်ႇ ၵႂၢမ်းဢမ်ႇႁူႉၵၼ် တီႉၺွပ်းၸွၵ်းၵႂႃႇၶႃႈႁႅမ်တၢႆ ယိုဝ်းတၢႆၵေႃႈမီးမႃး ဢဝ်ၵႂႃႇယၢင်ႈၽိုၼ်းယၢင်ႈၾႆးၵေႃႈ သမ်ႉပႃးထႅင်ႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ထုၵ်ႇလီလႆႈမႆႈၸႂ် တွၼ်ႈတႃႇပီႈၼွင်ႉၵူၼ်းမိူင်းတႆး လႄႈ တပ်ႉသိုၵ်းတႆးႁဝ်းၶႃႈ ယွၼ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး မီးၽႅၼ်ၵၢၼ် တႃႇတေၽဵဝ်ႈမွႆႈ တပ်ႉသိုၵ်းတႆးႁဝ်းထႅင်ႈၶႃႈ ဢၼ်ၵိုတ်းယူႇတီႈမိူင်းသၼ်လွႆ ၸိုင်ႈတႆးပွတ်းၸၢၼ်း တေၶႂ်ႈဝႃႈပဵၼ်ၼႃႈတီႈဢၼ်လိုၼ်းသုတ်းလႄႈ ဢမ်ႇမီးယဝ်ႉၶႃႈ ပေႃးလႆႈတူၵ်းသုမ်းၵႂႃႇ ၼႂ်းပိုၼ်ႉတီႈၼႆႉထႅင်ႈ။ သိုၵ်းၶူဝ်းၶဵဝ်ဝၢၼ်ႈႁႆး ပဵၼ်သိုၵ်းတႆးဢၼ်ႁပ်ႉၵိၼ်ၸၢင်ႈ ပိူၼ်ႈၸၢင်ႈတၢင်းလႂ်ၵႂႃႇတၢင်းၼၼ်ႉ။ ၵမ်းၼႆႉၵေႃႈ လႅပ်ႈတေပဵၼ်ပီႈၼွင်ႉဝႃႉပၢင်သၢင်းၶဝ် လူင်းတိုၼ်းလၢင်း ၸၢင်ႈတေထုၵ်ႇပၼ်ၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းလႄႈ သူင်ႇၵူၼ်းမႃးၸွႆႈတိုၵ်းၶႃႈ ပီႈၼွင်ႉၶႃႈ။ လၢတ်ႈဝႃႈ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈၵေႃႈ ဢမ်ႇႁၼ်လီလွင်ႈသိုၵ်းတႆး တပ်ႉသိုၵ်းၶူဝ်းလၢႆး ႁၢင်ႈၵၢင်ႇမၢၵ်ႇၼႂ်းပိုၼ်ႉတီႈ ၼႂ်းမိူင်းသၼ်လွႆ ၸိုင်ႈတႆးပွတ်းၸၢၼ်း မိူၼ်ၼင်ႇတီႈဢိူင်ႇတူင်ႇလၢဝ်း ၸႄႈဝဵင်းမိူင်းၵိုင် မႃးထိုင်တီႈဝဵင်းႁူဝ်ပူင်း လူင်းၵႂႃႇထိုင်ဝဵင်းလွၵ်ႉၸွၵ်ႇလႄႈ ၵျွၵ်ႉၵူႇ ဢၢင်ႇတေႃး။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၶဝ်တေဢၢင်ႈဢဝ်ၵၢင်ၸႂ် ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈသေလႄႈ တေႁႃၶေႃႈဢၢင်ႈ လၢႆးၵႄႈတူဝ် တႃႇတေႁွင်ႉပီႈၼွင်ႉဝႃႉ ၶဝ်ႈမႃးလိုပ်ႈတိုၵ်းတႆး ထႅင်ႈပဵၼ်ပွၵ်ႈၵမ်းသွင်။ မီးၶၢဝ်ႇမႃးၶႃႈ မိူဝ်ႈသိုၼ်းမိူဝ်ႈဝႃး မႃးထိုင်မိူဝ်ႈၼႆႉ လွင်ႈဢၼ်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး တေႁွင်ႉပေႃႈမႄႈၵူၼ်းမိူင်း ၶိုၼ်ႈပၢင်ၵုမ်တီႈဝၢၼ်ႈႁႆး ၼႂ်းၼႃႈတီႈၵုမ်းၵမ်ၵူႈတီႈတီႈ ယွၼ်းၵၢင်ၸႂ်ပေႃႈမႄႈၵူၼ်းမိူင်း ၵဵဝ်ႇၵပ်းလူၺ်ႈလွင်ႈမၢၵ်ႇၵႆႉတႅၵ်ႇ ၼႂ်းၼႃႈတီႈၵုမ်းၵမ်ၶဝ်ၼၼ်ႉ ႁႂ်ႈပေႃႈမႄႈၵူၼ်းမိူင်းၼၼ်ႉ ယွမ်းႁပ်ႉဝႃႈပဵၼ်သိုၵ်းၶူဝ်းလၢႆး ၵေႃႉႁၢင်ႈၵၢင်ႇမၢၵ်ႇ။ သင်ပေႃႈမႄႈၵူၼ်းမိူင်းလၢတ်ႈၵႂႃႇၸိူင်ႉၼၼ် ၶဝ်ၵေႃႈတေမီးၶေႃႈဢၢင်ႈၶႃႈ ပီႈၼွင်ႉၶႃႈ ဝႃႈပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇႁၼ်လီလႄႈ တေလိုပ်ႈလမ်းတပ်ႉသိုၵ်းၶူဝ်းလၢႆးဢွၵ်ႇလႆႈငၢႆႈ။ ၼႆႉၵေႃႈပဵၼ်လၢႆးႁဵတ်းသၢင်ႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ လၢတ်ႈဝႃႈ ၼႃႈတီႈသွၼ်ႉၵၼ် မႃးထိုင်မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း ၶဝ်လႆႈၵုမ်းၵမ်ယဝ်ႉ ဢမ်ႇပႆႇပဵင်းပေႃးၸႂ်ၶႃႈ ပီႈၼွင်ႉၶႃႈ။ မီးၶေႃႈၵႂၢမ်းဢွၵ်ႇမႃးၵၢဝ်ႇၼႄဝႃႈ တပ်ႉသိုၵ်းၶူဝ်းလၢႆးၼၼ်ႉ ၵႆႉႁၢင်ႈၵၢင်ႇမၢၵ်ႇသႂ်ႇၶဝ် ၵႆႉပွႆႇဢဝ်လူၼ်းပွႆႇမၢၵ်ႇသႂ်ႇၶဝ် ၸႃႉၵႂႃႇၸိူဝ်းၼႆႉ။ ၼႆႉပဵၼ်လွၵ်းလၢႆးႁဵတ်းသၢင်ႈၶွင်ၶဝ် ၼႂ်းပိုၼ်ႉတီႈ သိုၵ်းဝႃႉၵေႃႈယူႇ သိုၵ်းမၢၼ်ႈၵေႃႈယူႇ ပျီႇတူႉၸိတ်ႉထၼုၵေႃႈယူႇၶႃႈ။ မိူၼ်ၼင်ႇတၢင်းပွတ်းလွၵ်ႉၸွၵ်ႇၸိူဝ်းၼႆႉ ၽႂ်ၵေႃႈမေႃႁၢင်ႈၵၢင်ႇမၢၵ်ႇ ၽႂ်ၵေႃႈမီးလူၼ်း ၵူၺ်းၶဝ်ဢမ်ႇႁတ်းသႄႉႁတ်းၼႄ ဢမ်ႇႁတ်းဝႃႈၶႃႈ ပီႈၼွင်ႉၶႃႈ။ ပေႃးပဵၼ်ပိူၼ်ႈ ၶဝ်သႄႉၼႄ ဢၼ်ပဵၼ်တပ်ႉသိုၵ်းတႆးႁဝ်းၵူၺ်း။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၽႅၼ်ၵၢၼ်ၶွင်သိုၵ်းဝၢၼ်ႈႁႆးၼၼ်ႉၵေႃႈ ၽဵဝ်ႈမွႆႈတႆး လႄႈ လိုပ်ႈလမ်းပီႈၼွင်ႉတႆးႁဝ်းၶႃႈ ၵႃႈၼၼ်ႉၵူၺ်း။ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၵိၼ်ၶဝ်ႈတႆး ႁဵတ်းၵၢၼ်ပိူၼ်ႈၶႃႈ ပီႈၼွင်ႉၶႃႈ။ ဢမ်ႇလႆႈႁဵတ်းၵၢၼ်တႆး လီလႆႈမႆႈၸႂ် တွၼ်ႈတႃႇပီႈၼွင်ႉတႆးႁဝ်းၶႃႈ လႄႈ တပ်ႉသိုၵ်းတႆး ဝၼ်းမိူဝ်းၼႃႈၶႃႈ။ ဢေႃႈၶႃႈ တွၼ်ႈတႃႇလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ် ၵဵဝ်ႇၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃး ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တႃႇဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။